ၶၢဝ်ႇ ၵူၼ်းမူႇၸေႊၺႃးၸူၼ်သုမ်းၵႃးတင်းလူတ်ႉၶိူင်ႈ ဝႃႈၼႆၶႃႈဢေႃႈ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇ ၼႂ်းဝၼ်းထီႉ 22 လိူၼ်ထူၼ်ႈ 4 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ၵူၼ်းမူႇၸေႊၺႃးၸူၼ်သုမ်းၵႃးတင်းလူတ်ႉၶိူင်ႈ ဝႃႈၼႆ။ မီးၵူၼ်းသီႇၵေႃႉ ယိပ်းၵွင်ႈယၢဝ်းသေ ၶဝ်ႈၸူၼ်ၵူၼ်းမူႇၸေႊ လႆႈၵႂႃႇၵႃးလမ်းၼိုင်ႈ လႄႈ လူတ်ႉၶိူင်ႈလမ်းၼိုင်ႈ ဝႃႈၼႆယူႇယဝ်ႉ။ မိူဝ်ႈဝၼ်းထီႉ 19 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းၵၢင်ၶမ်ႈ မွၵ်ႈ 8 မူင်းပၢႆ 45 ၸုမ်းဢမ်ႇႁူႉၽၢႆႇ မီးႁႅင်းၵူၼ်းသီႇၵေႃႉ ယိပ်းၵွင်ႈယၢဝ်းလဝ်းၼိုင်ႈသေ ၶဝ်ႈၸူၼ်ႁၢၼ်ႉမေးလူတ်ႉၵႃး ၵူဝ်ႇဢူး ဝၵ်ႉသျွပ်ႉ တီႈပွၵ်ႉႁူဝ်ၼႃးဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ ဝႃႈၼႆ။ ၵူၼ်းပိုၼ်ႉတီႈဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ၵူၼ်းၸူၼ်ၼၼ်ႉ ၶီႇၵႃးၵလွင်းသီလမ်မႃးလမ်းၼိုင်ႈ ပဵၼ်ၵူၼ်းၸၢႆးသီႇၵေႃႉ ၶဝ်မႃးၸူၼ်ဢဝ်ၵႂႃႇ လူတ်ႉၶိူင်ႈလမ်းၼိုင်ႈ လႄႈ ၵႃးလမ်းၼိုင်ႈ ဝႃႈၼႆ။ လူတ်ႉၶိူင်ႈၼၼ်ႉတႄႉ ၵႃႈၶၼ်မၼ်း တေမီးၵႃႈႁိုဝ်တႄႉဢမ်ႇႁူႉ၊ ၵႃးၼၼ်ႉတႄႉ တေမီးၵႃႈၶၼ်မွၵ်ႈ 200 သႅၼ်ပျႃးၼႆၶႃႈ။ ဢိင်ၼိူဝ်လွင်ႈၼႆႉသေ ၵွင်ႈထၢႆႇ CCTV ဢၼ်လႆႈထၢႆႇဝႆႉသေ ပိုၼ်ၽၢဝ်ႇဢွၵ်ႇဝႆႉၼၼ်ႉ မီးၵူၼ်းၸၢႆးသီႇၵေႃႉ ၶီႇၵႃးၵလွင်းသီလမ်မႃးလမ်းၼိုင်ႈ။ ၼႂ်းသီႇၵေႃႉၼၼ်ႉ တႃႇၵေႃႉၼိုင်ႈ ပႂ်ႉဝႆႉၼိူဝ်ၵႃး၊ တႃႇသၢမ်ၵေႃႉသမ်ႉ ၶဝ်ႈၸူၼ်။ ၵူၼ်းၸူၼ်ၸိူဝ်းၼၼ်ႉ တိုဝ်းမၢၵ်ႇႁူဝ်ငႅပ်ႉ သႂ်ႇၽႃႈတူမ်းသူပ်း သႂ်ႇသိူဝ်ႈၶႅၼ်ယၢဝ်း ၵူၼ်ႈၶႃယၢဝ်းၵူႈၵေႃႉ။ မိူၼ်ၼႆၼင်ႇၵဝ်ႇ မိူဝ်ႈဝၼ်းထီႉ 20 ဝၼ်း လိူၼ်ထူၼ်ႈ 4 ပီ 2025 ယၢမ်းႁူဝ်ၶမ်ႈ မွၵ်ႈ 7 မူင်းၼၼ်ႉၵေႃႈ လူတ်ႉၶိူင်ႈၵူၼ်းမိူင်းလမ်းၼိုင်ႈ ဢၼ်ၵိုတ်းဝႆႉ တီႈၼႃႈႁၢၼ်ႉၵႅတ်းၶူၼ်ႁူဝ် ႁိမ်းယေးငိုၼ်းၵမ်ႇပေႃးသႃႇ မၢႆ 1 ဝဵင်းမူႇၸေႊၼၼ်ႉၵေႃႈ ၺႃးလၵ်ႉၵႂႃႇမိူၼ်ၵၼ် ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ဢၼ်ၵဵဝ်ႇၵပ်းလူၺ်ႈလွင်ႈ ၵူၼ်းမူႇၸေႊၺႃးၸူၼ်သုမ်းၵႃးၵႂႃႇၼိုင်ႈလမ်း လူတ်ႉၶိူင်ႈၼိုင်ႈလမ်းၼႆၶႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၸၢႆးယွတ်ႈၶမ်း ၸုမ်းၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၶႃႈဢေႃႈ။ ယိၼ်းၸူမ်းထိုင် ပီႈၼွင်ႉႁဝ်းၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။